ပုၼ်ၼႃႇ ဝၢၼ်ႈဢွၼ်ႇသီႇႁွင်ႇ ဢၵျူင်းၸဝ်ႈလႄႈ ၵၼ်ထပျူဝ်ႇသၢင်ႇ ၵိင်ႇလႃႇမၼ်း တေမီးၵုသူဝ်ႇၵၢမ်ႇၼႃႇ ၽြႃးတၵ်ႉထမ်ႇ ၸဝ်ႈႁဝ်းၶဝ် ႁဵတ်းသေ ထမ်ႇမၼေႇ ၵိၼ်တၢပ်ႈတႄႉ ၽြႃးၸဝ်ႈ မီးၸိင်ႇၸႂ်လႆႈၼေႃႈ ၶႃႈထၢင်ႇပေႃးၶႂ်ႈမႃး ယုၵ်ႉမိုဝ်းတၢင်ႇႁူဝ်ဝႆႈၵူၺ်းယဝ်ႉ လွင်ႈတေႃႇၸဝ်ႈ မီးမုၼ်ၸိင်ႇၸႂ်ၼေႃႈ။ ၸင်ႇဝႃႈ မၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈ တေဝႆႉၽိုၼ်မၢင် ၶိူင်ႈၶူဝ်းယွတ်ႈလွင်ႈ ၸဝ်ႈဝုၼ်ႇၶိုၼ်းၼေႃႈ။ သမ်ႉဝႃႈ တေဢဝ်ႁႄႉၽႃႈလိူင် ၸိုၼ်းၸိုၼ်း ပေႃးၼွင်ႉငိုၼ်းမႃး ပႆယဵၼ်တူဝ်လႃႇ။ သမ်ႉဝႃႈ တေဢဝ်သေ လုင်းလမ် ပႃႇတီႇ မီးတဵမ်တႃႇယႃႇ သဵတ်ႈလုင်း ၶျူပ်းလုင်း ႁႂ်ႈၶေႃးရၢပ်ႈ ၸူဝ်ႈသူဝ်ႇ သီႇသေၶႃႈ ၶၢမ်ႇယဝ်ႉလႃႇ။ ၶႃႈႁႂ်ႈဢမ်ႇၸေႃႇ ဢမ်ႇၸေႃႇ ၶီႈၵူႈ ၶီႈၵူႈ ထၢၼ်ႇပေႃး ၶီႈၸဝ်ႈဝႆႉ ဝူၼ်ႉဝူၼ်ႉၼႃႇ လူင်တေႃႇၸဝ်ႈ မီးပုၼ်ႇယၢဝ်းထူၼ်ႈၼေႃႈ။ သိုဝ်ႈမၼ်းၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈၼေႃႈ။ မႆႈမိူင်းၸဝ်ႈပဵၼ်ထၢၼ်ႇၼႄႇ မိူဝ်ႈၼႆႉၼႄႇ မႆႈဢၼ် ပိူဝ်ႈၵေႃႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႇလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆး ၸဝ်ႈလွင်ႈၵေႃႈ တေသဝ်းတေဝၢင်း။ မႆႈမိူင်းၸဝ်ႈပဵၼ်ထၢၼ်ႇၼႄႇ ၼပ်ႉ တိုၼ်းၽႃႇၵၢင်တူင်ႇၼေႃႈ။ သိုဝ်ႈမိူင်းၸဝ်ႈပဵၼ်ၵမ်း မႆႈၵေႃႈပိူဝ်ႈပိူၼ်ႈတေဢဝ် ၸဝ်ႈလွင်ႈမိူင်းဝဵင်းမႆႈလိူင် ၸိုၼ်ႈငိုၼ်းသၢင်ႈ ၵၢၼ်ငၢၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်းၼင်ႈတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမေႃယူႇသဝ်းၼႃႈ လွင်ႈတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝႆႉမုၼ်လီၼေႃႈ။ ဝၼ်းပီၵူၼ်းဢမ်ႇၼႃႇ ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတၢမ်တၼ်းႁႂ်ႈၶေႃးၵျၢင်ႉၵႃႈၸွမ်ၵွင်ၼႃႇ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမႃးမီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုင်ႈသေမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸွပ်ႇယၢမ်းယၢတ်ႇၼေႃႈ။ ၸဵဝ်းလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်းယႂ်ႇ ၵေႃႈၽႂ်လႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸႃႉမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႉဢိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႈၼိူဝ်ၵျွင်း။ ထိုင်တီႈလေႃး ပေႃးလႆႈပဵၼ်ၸဝ်ႈမၢင်လွင်ႈ။ ၵမ်းၼႆႉ ပိူၼ်ႈၸိုင်ဢွၼ်ၶိုင် တိုဝ်းပၼ်ပၼ်ၵုမ်ယုၼ်းယႃ တင်းႁဝ်းၸဝ်ႈလွင်ႈပျေႃႇၸွမ်းမွင်း။ ပိူၼ်ႈဢဝ်ၸဝ်ႈလွင်ႈၶီႇၼိူဝ်ၵၼ်ႈၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇမေႃၸၢင်ႈ ပွမ်းၽွမ်ႉၵၼ် ၶႂ်ႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸဝ်ႈမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝၢတ်ႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၸွၵ်းၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိုဝ်ႉပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈၸဝ်ႈလွင်ႈမျၢတ်ႈသၢမ်ၽႃႇလူဢပွင် ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႈႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈလီဢၢမ်းၵုသူၼ်ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈၸဝ်ႈၶုၼ်ထွတ်ႈၵျူဝ်းလပ်းတင်းမႆႉတင်းပူႇ မိူဝ်ႈယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူဝ်ၽႂ်လႆႈပေၼမ်ၼူမ်မႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈၽၢတ်ႇပၢႆႈသေႁွင်ႈႁိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸင်ႇဝႃႈမုၼ်ၸႂ်ၶမ်းႁႂ်ႈပိုၼ်ႉၶိုင်ႇ တိုဝ်းပၼ်ပၼ်ၵုမ် ယုမ်ႇယႃတၢင်းၵဝ်ႇတၢင်းမဝ် ပျေႃႇၸွမ်းမွင်း ဢဝ်ၸဝ်ႈလွင်ႈၶီႇၼိူဝ်ၵၼ်ႈၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ ၽႂ်ႁႃမၼ်းလႆႈ ၽႂ်ၶႂ်ႈမၼ်းၶိုတ်း ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ၽႂ်တူၵ်းလိုၼ်းတိုၼ်းႁၢမ်ႈပဝ်ႇ ၽႂ်ယႂ်ႇမၼ်းပဵၼ်လုင်း ၽႂ်သုင်မၼ်းပဵၼ်ပီႈ ၽႂ်လႅတ်းၵေႃႈမၼ်းဢဝ် ၽႂ်ငဝ်ႈၵေႃႈမၼ်းႁၢမ်ႈ ၽႂ်ႁႃၵတ်းမၼ်းတၢပ်ႈ ၽႂ်ယၢပ်ႇလႆႈမၼ်းၵိၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃးၼႆလႄႈ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၼႂ်းႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈၶိုၼ်ႈယႂ်ႇ မၼ်ႈၵိုမ်းသေလႄႈ ဢမ်ႇၶိုၼ်းလႆႈတူၵ်းမႃး တူၵ်းလႃႈတူၵ်းလိုၼ်း ၶႅၼ်းတေႃႈ ႁဝ်းၶႃႈ ၽိတ်ႈပၢင်းဢဝ် သႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶေႃႈဢေႃးဝႃႇတ ပုတ်ႉထ ၵွၼ်းမႃႇ ၽြႃး တၢင်းၵဵဝ်ႇၸႃးႁဝ်း ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်တေလႆႈဢမ်ႇၽိတ်းပိူင်ႈ တေဢမ်ႇလႆႈႁိူင်းၵိူင်း ၼႂ်းပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃး ဢမ်ႇလႆႈၽိတ်းမၢႆမီႈဝၢၼ်ႈမိူင်းသေလႄႈ ၼင်ႇႁိုဝ် တၢင်းႁိူဝ်ႈႁိူင်းပိူင်သႂ် လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ထွင်ႇပိူင်ၺႃးပၼ် ပုတ်ႉထပရိသၢတ်ႈ တၵႃႇလီ တၵႃႇမျၢတ်ႈ လေႃးၵီႇယ လေႃးၵုတ်ႉတရ ႁႂ်ႈပဵၼ်ၽွၼ်းလီၽွၼ်းၵျႃႉ ႁႂ်ႈလႆႈမီးဝီႇရိယ တၢင်းၶတ်းၸႂ် ၵျၢမ်ႇမႃႇၶတ်းၸႂ် လွင်ႈလႂ် ယိူင်းမၢႆယူႇၸမ်ၵႆတၢၼ်ႇလႂ် ႁႂ်ႈလႆႈၵႂႃႇၸႂ်ႉၸၢမ်ႇႁပ်ႉၶၢမ်ႇဢဝ်သေလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၶိုၼ်ႈယႂ်ႇတူဝ်ႈတွၼ်းၵၼ်ၵေႃႈ သျႄးပၼ်ၼမ်ၼမ် ထွမ်ႇတဵဝ်းငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈ မႂ်းလႆႈယူႇယဝ်ႉ။ ၼၢင်းဢူၺ်း တေၵႂႃႇႁႃၽူႈလႂ် ၼၢင်းဢူၺ်း တေၵႂႃႇႁႃၽူႈလႂ် ဝၼ်းလႂ်ၸၢႆးၵေႃႈယိၼ်းၸူမ်း။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈ မႂ်းလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ တိုၼ်းဝႃႈ သုမ်းႁၵ်ႉယႃႇပေၶီ လၢႆပီထၢင်ႇတေႁႃလႆႈယူႇ။ ၽူႈယိင်းမီးၼမ်ယူႇတဵမ်မိူင်း ၽူႈယိင်းမီးၼမ်ယူႇတဵမ်မိူင်း ဢမ်ႇၵိုင်ႇၸႂ်ဝၼ်းၼိုင်ႈထၢင်ႇတေလႆႈ။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈ မႂ်းလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ ဢမ်ႇႁၵ်ႉၸၢႆးၵေႃႈဢမ်ႇၶီ ထၢင်ႇတေမီးၵေႃႈ မႂ်းလႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ ပိူၼ်ႈဝႃႈ သုမ်းႁၵ်ႉယႃႇပေၶီ လၢႆပီထၢင်ႇတေႁႃလႆႈယူႇ။ ၽူႈယိင်းမီးၼမ်ယူႇတဵမ်မိူင်း ၽူႈယိင်းမီးၼမ်ယူႇတဵမ်မိူင်း ဢမ်ႇၵိုင်ႇၸႂ်ဝၼ်းၼိုင်ႈထၢင်ႇတေလႆႈ။ လႆႈယူႇယဝ်ႉ။ လိူၼ်မၼ်းယင်းပဵၼ်ၵူႈၵပ်းလၢဝ် လိူၼ်မၼ်းယင်းပဵၼ်ၵူႈၵပ်းလၢဝ် ယိင်းသၢဝ်ပဵၼ်ၵူႈၵပ်းၸၢႆး။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ တီႈငဝ်းၶဝ် ၼႃႇလီႇၵွင်မွင်း ယၢမ်းမဵတ်ႉ မႃးႁူပ်ႉထူပ်းထိုင်ၺႃးၵၼ် ဝၼ်းမိူဝ်ႈၼႆႉ လေႃႇမုၼ်တူၼ်ၸႂ် ပၼ်ၼမ်ႉၵႂၢမ်းဢဵၼ်ႁႄႉ ပီႈၼွင်ႉႁဝ်းၶႃႈ တႃႇဝုၼ်ႇပုၼ်ႈၽွၼ်း ၽွမ်ႉပဵၼ်ၼႂ်းဝႃႈ ၼင်ႇၼႆ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈၵေႃႈ ၸိူဝ်းၸႃႉပဵၼ်ၸဝ်ႈၶွင်ပၢႆးမွၼ်း ၸဝ်ႈၶွင်ၸဝ်ႈမွင်း ၸဝ်ႈၶွင်ၸၢတ်ႈသႅင်တႆး ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈဝေႃးႁႃႇရ ၵပ်းပျႃးၵႂၢမ်းမွၵ်ႇဝၢၵ်ႇ ပိူၼ်ႈၵေႃႈတေၵႂႃႇတူၵ်းသူး တူၵ်းသူးတီႈႁိူၼ်းပေႃႈလဵင်ႉမႄႈလဵင်ႉ တီႈပိူၼ်ႈမီးဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး ပိူၼ်ႈမီးတၢင်းမဵတ်ႉတႃႇတြႃး တေႃႇၵူၼ်းဝၢၼ်ႈၵူၼ်းၼႃး ယဝ်ႉၵေႃႈ ၸဝ်ႈၶွင်ၵွင်မွင်း ၸၢတ်ႈသႅင်တႆးၵေႃႈ တေလႆႈၵႂႃႇတူၵ်းသူးၼႃႈႁိူၼ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈၵွင်ႁႂ်ႈမွင်း ဝွၵ်ႈဝၢၵ်ႈထိုင် ၶိင်းသထေး ၼၢႆးသထေး တင်းၽူဝ်တင်းမေး ဢလူဝ်ႇလူဝ်ႇ ၵမ်းၼၼ်ႉ ပိူၼ်ႈၵေႃႈတေၶျႃႉသူးပၼ် ပီႈၼွင်ႉႁဝ်းၶႃႈၼေႃႈ။ ၽူႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ပိူၼ်ႈၵေႃႈတေၶျႃႉသူးပၼ် ၸဝ်ႈၶွင်ၸဝ်ႈမွင်း ၸဝ်ႈၶွင်ပၢႆးမွၼ်း တီႈလႆႈမႃးလေႃႇမုၼ်တူၼ်ၸႂ်ပၼ် တီႈၼႃႈႁိူၼ်းၼႃႈယေး တီႈယူႇတီႈၵိၼ်တီႈသဝ်း ၽိင်ႈထုင်းတၢင်းႁၢင်ႈလီ ပၢၼ်ၵူၼ်းတႆးႁဝ်းၼၼ်ႉ ပိူၼ်ႈလႄႇၵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၸဝ်ႈၶွင်ပၢႆးမွၼ်း တီႈလႆႈမႃးတူၵ်းသူး ၼၼ်ႉၵေႃႈ ပိူၼ်ႈၵေႃႈတေလႆႈဢဝ်ပုၼ်ႈၼိုင်ႈၼႆၶႃႈၼေႃႈ။ ဢဝ်ႁဵတ်းၵႂႃႇၵၢၼ်လီ ၵွင်းမူးၵုသူဝ်ႇ ႁဵတ်းပဵၼ်တူၼ်ႈငိုၼ်းဝႃႈ ဢဝ်ၵႂႃႇပဵၼ်ၸဝ်ႈတႃႇၼ တႃႇဝုၼ်ႇပုၼ်ႈၽွၼ်း တေႁႅၼ်းပဵၼ်သွမ်းတေႃႇ သွမ်းတေႃႇလူင်ဝႃႈ ၸႃႉၸိူဝ်းၼႆႉ ဢဝ်ၵႂႃႇလဵပ်ႈဝႅင်းၵျွင်းၼႂ်းဝႃႈ ပုၼ်ႈၼိုင်ႈၵေႃႈ ၸႃႇၵႃႉပၼ် ၸိူဝ်းၸႃႉပဵၼ်ၸဝ်ႈၶွင်ပၢႆးမွၼ်း ၼင်ႇႁိုဝ်တေလႆႈဢဝ်မႃးလဵင်ႉ ၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေးၵၼ်ၼႆ ပီႈၼွင်ႉႁဝ်းၶႃႈ။ ၼၼ်ႉပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄႉ။ ၸိူဝ်းၸႃႉပီႈၼွင်ႉႁဝ်းတႆးႁဝ်းၶႃႈ ယူႇတီႈဢဝ်မိူင်းတႆးပွတ်းၵၢင် မႃးႁႃပွတ်းၸၢၼ်း ပွင်ႇၸႂ်လီၶႃႈ လွင်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၢၼ်ႈၼိုင်ႈဝၢၼ်ႈၼႆႉ ပိူၼ်ႈတေလႆႈမီးလူး ပီႈၼွင်ႉႁဝ်းၶႃႈ တေလႆႈမီးပူႇၵႄႇပူႇၵၢင်ႉ တေလႆႈမီးၸဝ်ႈသြႃႇ ၼင်ႈၵၢၼ်ၼင်ႈၵျွင်း ၼႂ်းဝၢၼ်ႈၼႂ်းၼႃး တေမီး တေလႆႈမီးပေႃႈထဝ်ႈၸေးလေးၼႄႇ မႄႈထဝ်ႈၸေးလေးၼႄႇ ၽူႈတႅမ်ႈလိၵ်ႈၼႄႇ ၽူႈႁေႃးလိၵ်ႈၼႄႇ ၼႆလူး ပီႈၼွင်ႉႁဝ်းၶႃႈ။ ပၢႆပေႃးၼႂ်းၼိုင်ႈဝၢၼ်ႈၵေႃႈ တေလႆႈမီးၶိူင်ႈႁႆႈၶိူင်ႈတိုင်ႈ တႃႇဝုၼ်ႇပုၼ်ႈၽွၼ်း လေႃႇမုၼ်တူၼ်ၸႂ် ၼႂ်းပၢင်ပွႆး ဢမ်ႇဝႃႈပွႆးသွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇဝႃႈ ပွႆးလဵပ်ႈသွမ်းတေႃႇဝႃႈ ပွႆးၶဝ်ႈဝႃႈဢွၵ်ႇဝႃႈဝႃႈ ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းသိၼ်ဝၼ်းၽြႃး ၸႃႉၸိူဝ်းၼႆႉ ၼႂ်းဝၢၼ်ႈၼႂ်းၼႃး တေလႆႈမီးလွင်ႈလေႃႇမုၼ်တူၼ်ၸႂ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တေပဵၼ်ပၢႆးမွၼ်းတၢင်းယူႇလီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ မၼ်းတေမႃးၸွႆႈႁဝ်း ၸွႆႈၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ပဵၼ်ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ပူႇႁဝ်းၼၢႆးႁဝ်း ၶုၵ်းၶူၼ်ႉဝူၼ်ႉ ၶိုင်ပွင်ဝႆႉပၼ်ႁဝ်း။ ၵူၺ်းၼႃႇဝႃႈ ၵၢပ်ႈပၢၼ်မိူဝ်ႈလဵဝ် မၼ်းပဵၼ်ၵၢပ်ႈပၢၼ်လေႃးလဵပ်ႈၶႃႈ ပီႈၼွင်ႉႁဝ်းၶႃႈ။ ၽူဝ်တေႁဵတ်း မေးတေႁၢမ်ႈ ၽူဝ်တေႁၢမ်ႈ မေးၶႂ်ႈႁဵတ်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်း လေႃႇမုၼ်တူၼ်ၸႂ် ပီႈၼွင်ႉတႆး ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၵူႈတီႈၵူႈတၢင်းၼၼ်ႉ ၽၢႆႇတီႈပိူၼ်ႈႁဵတ်းလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ပိူၼ်ႈၵေႃႈၶတ်းၸႂ် တႃႇတီႈတေဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်းၼၼ်ႉ ႁႂ်ႈပီႈၼွင်ႉတႆးႁဝ်း လႆႈႁႅမ်ၵၼ် ငႅၼ်းၵၼ်ယူႇ ၵူႈမိူဝ်ႈၵူႈဝၼ်း။ ဢၼ်ၼႆႉၵေႃႈ ပွင်ႇၸႂ်ဢဝ်ၶႃႈ ဢမ်ႇလႆႈၼႄၽႂ် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းဝၢၼ်ႈၼႂ်းၼႃး ဝၢၼ်ႈမိူင်းလႂ် ၽႃႇသႃႇလႂ်ၵေႃႈယဝ်ႉ ပႅၵ်ႉသမ်ႉဝႃႈ ဝၢၼ်ႈမိူင်းၼၼ်ႉ ၶိုၼ်ႈယႂ်ႇတူဝ်ႈတွၼ်းတၢၼ်ႇလႂ်သေတႃႉၼႆၵေႃႈ လွင်ႈသိုၵ်း လွင်ႈပလိၵ်ႈယေး ပိူၼ်ႈၵေႃႈ တၵ်းတေလႆႈမီး။ ၵွပ်ႈပိူဝ်ႈဝႃႈ တေလႆႈဝႆႉၵႅတ်ႇၶႄပၼ် ၽေးၶဵၼ်ဢၼ်ႇတရႄႇ တီႈတေမႃးပေႉၵိၼ် သီႇၵေႇသေႇၼေႇ သမ်ႇမုၵ်ႉ တေႃႇၵူၼ်းဝၢၼ်ႈၵူၼ်းမိူင်း ၶွင်ၸိူဝ်ႉၶိူဝ်း ၽႃႇသႃႇၶွင်ၽႂ်မၼ်း ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပိူၼ်ႈၵေႃႈမီးသဵၼ်ႈၽႂ်သဵၼ်ႈမၼ်းလူး။ ဢေႃႈ ဢၼ်ၼႆႉ သဵၼ်ႈတၢင်းပႆၶွင်ပလိၵ်ႈ၊ ဢၼ်ၼႆႉ သဵၼ်ႈတၢင်းပႆၶွင် ၸိူဝ်းၸႃႉပဵၼ်ပလိၵ်ႈယေး ၸိူဝ်းၸႃႉပဵၼ်သိုၵ်း ပိူၼ်ႈပႆသဵၼ်ႈတၢင်းလႂ် ၼႃႈတီႈမီးႁင် ပိူၼ်ႈဢဝ်မႃးလေႃးလေးၵၼ် တင်းၵူၼ်းဝၢၼ်ႈၵူၼ်းမိူင်း ၵူၼ်းၵႃႉၵူၼ်းၶၢႆ ဝၢၼ်ႈမိူင်းတီႈပိူၼ်ႈၶိုၼ်ႈယႂ်ႇ ၵူၼ်းၵႃႉၵူၼ်းၶၢႆ ပိူၼ်ႈၵေႃႈဢမ်ႇသုၵ်ႉယုင်ႈၸွမ်း တီႈပိူၼ်ႈဢမ်ႇၸႂ်ႈၼႃႈတီႈၶွင်ပိူၼ်ႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢၼ်လႂ်ပဵၼ်ၼႃႈတီႈၶွင်ၽႂ်မၼ်း တီႈလႆႈမီးတၢင်းၵျၢမ်ႇမႃးၶတ်းၸႂ် မေႃၶိုင်ပွင် တႃႇဝုၼ်ႇပုၼ်ႈၽွၼ်း တူဝ်ႁဝ်း လုၵ်ႈလၢင်းႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ၸိူဝ်ႉၶိူဝ်း ၼႃႈဝၢၼ်ႈၼႃႈမိူင်း တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၽူႈယႂ်ႇၵူၼ်းလူင် သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ တေၸွႆႈၵၼ်ၶိုင်ပွင် ၸိူဝ်ႉၶိူဝ်းတႆးႁဝ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈၼႃႈလဵၵ်ႉတႃလဵၵ်ႉ ယႃႇပေလႆႈၸႂ်လဵၵ်ႉၶေႃးၶူမ် လုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈၽၢၼ်ပေႃႈမႄႈမိူင်းတႆး ပေႃႈမႄႈမိူင်းတႆး ဢမ်ႇလႆႈၽၢၼ် လုၵ်ႈလၢၼ်ပီႈၼွင်ႉတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၵူမ်ႈၵွမ်းၼွမ်းဝႆႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaw.com တၢင်းလႅင်း ယူႇထုပ်ႉပႃႇၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၼႆၵေႃႈ သျႄးပၼ်ၼမ်ၼမ်ၶႃႈ။ မၼ်းၵေႃႈတေၵႂၢင်ႈတေယႂ်ႇၵႂႃႇတၢင်းၼႃႈ ႁဵတ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီၶိူဝ်းတႆးသေလႄႈ ၵၢပ်ႈပၢၼ်မႂ်ႇ ၶဝ်ၵေႃႈမေႃဢဝ်မေႃယူႇၵိၼ်ၵႂႃႇလူး၊ ၵၢပ်ႈပၢၼ်ၵဝ်ႇ ၶဝ်ၵေႃႈဢမ်ႇလႆႈပွႆႇပလၢင်ႇပဵၼ်ယုၵ်ႉယၵ်ႉယိူဝ်ႈယႃႈ ဢမ်ႇလႆႈပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ၶဝ်ၵေႃႈႁၵ်ႉလိူတ်ႈၼိူဝ်ႉၸိူဝ်ႉၶႆႇ လိူတ်ႈၼိူဝ်ႉတၢင်းပဵၼ်တႆးႁဝ်းယူႇၼၼ်ႉၼေႃႈ။ ယႃႇပေလႆႈလီဝႆႉလီၸင်းလီၸၢၼ်း ၵၢပ်ႈပၢၼ်ၵဝ်ႇၵေႃႈဢမ်ႇလီၼႄးၵၢပ်ႈပၢၼ်မႂ်ႇ ၵၢပ်ႈပၢၼ်မႂ်ႇၵေႃႈဢမ်ႇလီၼႄးၵၢပ်ႈပၢၼ်ၵဝ်ႇ ဢမ်ႇမီးၵၢပ်ႈပၢၼ်ၵဝ်ႇၵေႃႈဢမ်ႇမီးၵၢပ်ႈပၢၼ်မႂ်ႇ ဢမ်ႇမီးၵၢပ်ႈပၢၼ်မႂ်ႇၵေႃႈဢမ်ႇမီးတီႈဢယေးယႂ်ႇ တႃႇတီႈတေမီးၵေႃႉမႃးသိုပ်ႇသၢၼ်ဢဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶိူဝ်းတႆးၸွမ်းၵၼ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼမ်ႉၵႂၢမ်းလေႃႇမုၼ်တူၼ်ႈၸႂ်ပၼ်မိူဝ်ႈၵႆႈၼႆႉ ၽူႈၶဵၼ်ၽူႈလူင်ႉလႅမ် တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆး ပေႃႈထဝ်ႈသၢႆမၢဝ်းႁဝ်း ပိူၼ်ႈလပ်းတႃလိုမ်းမိူင်းၵႂႃႇပႅတ်ႈႁဝ်းယဝ်ႉ။ ၵူၺ်းၼႃႇ ၼမ်ႉၵႂၢမ်းတႄႉ ပိုတ်ႇၽုၺ်ႇမိူဝ်ႈလႂ်ၵေႃႈ ပဵၼ်ဢၼ်မူၼ်ႈဢၼ်ပျေႃႇယူႇတႃႇသေႇ ဢမ်ႇႁၵ်ႉၵေႃႈဢမ်ႇၶီ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈလိူၼ် မၼ်းၵေႃႈၵူႈၵပ်းလၢဝ် မၢဝ်ႇသၢဝ် မၼ်းၵေႃႈပဵၼ်ၶွင်ၵူပ်ႉၵူႈၵၼ်ၶႃႈၼေႃႈ။ သၢဝ်ၵေႃႈၵူႈၵပ်းမၢဝ်ႇ မၢဝ်ႇၵေႃႈၵူႈၵပ်းသၢဝ် ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်းၵေႃႈယဝ်ႉ ၵုသူဝ်ႇလႄႈဢၵုသူဝ်ႇၵေႃႈ ပဵၼ်ၶွင်ၵူပ်ႉၵူႈၵၼ်။ ၽႂ်လႂ်တေမီးၵုသူဝ်ႇၼမ် ၽႂ်လႂ်ပဵၼ်ၽူႈတီႈမီးဢၵုသူဝ်ႇၼမ် ဢၵုသူဝ်ႇၼမ်ၵေႃႈ တေတူၵ်းတၢင်းယၢပ်ႇၵိၼ်းသေပိူၼ်ႈ ၵုသူဝ်ႇၼမ်ၵေႃႈ တေလႆႈတူၵ်းတၢင်းသႃႇယႃႇသိူဝ်းၸႂ်သေပိူၼ်ႈၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸူမ်းသိူဝ်းၸွမ်း ဢၼုမေႃးတၼႃႇသႃႇထု ၸိူဝ်းၸႃႉလႆႈပဵၼ်ၸဝ်ႈတႃႇၼ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ် ၽူႈတီႈထၢၵ်ႈလူင်းၵၢၼ်လူင်းၵျွင်း လႆႈႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈဢဝ် ပိၼ်ႇၸႃႇသီႇလႁႃႈပႃး ၵျူဝ်းၸႃးပွၵ်ႈႁိူၼ်းပွၵ်ႈယေး မႃးႁႃလဵင်ႉၼႃႈႁိူၼ်းတႃယေးၵႂႃႇၼႃႈ ဢၼုမေႃးတၼႃႇသႃႇထုၸွမ်းၶႃႈ။ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆးတႆး ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 13 လိူၼ်ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 9 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇ ဢၢင်ႇၵႃႇၶိူဝ်းတႆး ဢမ်ႇဝႃႈပဵၼ်ဝၼ်းလီဝၼ်းထုၼ်း ပဵၼ်ဝၼ်းလီၵေႃႈယဝ်ႉ ဝၼ်းပႅတ်ႈၵေႃႈယဝ်ႉ တင်းသတ်ႉထႃးၶိူဝ်းတႆးႁဝ်းၼၼ်ႉ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၵူႈၸိူဝ်ႉၵူႈပိူင်ၶႃႈ။ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈၸဵပ်းၶူဝ် ပိူၼ်ႈလႄႇၵၼ်ၼေႃႈ ဢမ်ႇၸႂ်ႈလႆႈႁၢမ်ႈ။ ၽႂ်လႂ်ၶႂ်ႈႁဵတ်း ႁဵတ်းၶႃႈလႃႈ ဢမ်ႇလႆႈဝႃႈႁင်းၽႂ်လႂ်။ မၢင်ၵေႃႉသိုဝ်ႉၽူင်းလိူၼ်ၼိုင်ႈပဵၼ်သၢမ်သီႇႁူၺ်ႇပုၼ်ႉ ဢဝ်မႃးတူၵ်းတႅၵ်ႇၶိတ်းတူၵ်းႁၢႆ ၺႃးပိူၼ်ႈမၢပ်ႇမႂ်ဝႃႈ ဢဝ်ငိုၼ်းၶမ်းဢုၵ်ႉၸႃႇပိၵ်ႉၸေးသုမ်းဝႃႈ သိုဝ်ႉလူတ်ႉလႃးၵႃးၶီႇမႃး ၵမ်းၵေႃႈလႆႈမေး ၵမ်းၵေႃႈလႆႈၵွႆဝႃႈ ၵမ်းၵႂႃႇၶိတ်းတူၵ်းႁူၺ်ႈတူၵ်းလွႆဝႃႈ ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈ။ ဢမ်ႇၶႂ်ႈပဵၼ်ၼႆလႄႈ ၽိတ်ႈမွၵ်ႇလၢတ်ႈ ဢမ်ႇလႆႈႁၢမ်ႈသီး ၽႂ်လႂ်တေသိုဝ်ႉၵေႃႈဢမ်ႇလႆႈဝႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ဢူဝ်ႈ ႁူပ်ႉထူပ်းၺႃးဝၼ်းၵဝ်ႈၵွင်ပႃးၼႆလႄႈ ၶိူဝ်းတႆးႁဝ်းၶႃႈၼၼ်ႉ ပိူၼ်ႈလႄႇၵၼ်ၼပ်ႉယမ်ၼႃႇ ပိူၼ်ႈလႄႇၵၼ်ႁႂ်ႈမီးမႃႇသႃႇ ပၢင်သွမ်းၽင်ၽီၽဝ်ၽီ ပိူၼ်ႈလႄႇၵၼ်ႁႂ်ႈႁူပ်ႉထူပ်းၺႃးဝၼ်းၵဝ်ႈၵွင်။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ ႁူပ်ႉထူပ်းၺႃး ဢလူဝ်းလူဝ်း ပဵၼ်ဝၼ်းၵဝ်ႈၵွင်တႄႉ ပဵၼ်ၽွၼ်းလီၼႃႇ တေထပ်းတေထႅင်ႈ တေမျၢတ်ႈတေမျွၵ်ႈ တေထပ်းတေၵွင်သႂ်ႇပၼ်ႁဝ်းတိၵ်းတိၵ်းၼၼ်ႉၶႃႈယဝ်ႉၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီတူၵ်းသႂ်ႇတီႈၽႆးပႃး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ၽဝ်ႁႆႈၽဝ်သူၼ် ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတေၸႃႉၽုၵ်ႇသွမ်းဢႅတ်ႉ တေၸႃႉတႅပ်းဢိတ်ႇၵိၼ်ၵေႃႈယဝ်ႉ မိူဝ်ႈၼႆႉ လွင်ႈၵူၺ်ႈဢွႆႈ ငိူင်ႉဝႄႈၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ဢမ်ႇမႃး ပၢႆႈပေႃးပဵၼ်ဝၼ်းၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈ သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထၢၵ်ႈၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ဝၼ်းမိူဝ်ႈၼႆႉ ၸႃႉၸိူဝ်းၼႆႉငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅင်းႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈၺႃးဝၼ်းၵဝ်ႈၵွင်လႄႈ တၢင်းႁိူင်း ပိူင်သႂ်ၽႃႉ တီႈသႅင်ႇ ၶိတ်ႉတူၵ်းသႂ်ၼင်ႇပၢတ်ႈသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း။ ၵၢၼ်တေၸႃႉႁဵတ်းႁႅၵ်ႈၶွင်ႁဝ်း မီးယၢၼ်ႇသူႇၽေးၶိၼ်ယႃႉ တဝ်ႈၵဝ်ႇမဝ်ႇၵႃႈ ဢၵျူဝ်းၼမ်ႉထွၼ်းၽွၼ်းလီ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ၼင်ႇပၢတ်ႈ 17 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶေႃႈယွၼ်းသူးတွင်း တိူင်ႇဢႃႇၼႃႇၼမ်ႉတွၼ်းၽွၼ်းလီ တေလႆႈၼမ်မိူၼ်ၼင်ႇ ဢႃႇၼႃႇၶွင်လႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်းၼၼ်ႉ ၶႃႈယဝ်ႉ လႆႈၼမ်ထူၼ်ႈ ပီႈၼွင်ႉႁဝ်းၶႃႈ။ ပေႃးလွင်ႈၽုၵ်ႇသွမ်ႈလူး ဢူဝ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် လႆႈလီၼႃႇၶႃႈ။ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သီႇၵျႃႇ လၢတ်ႈၼႂ်းတိုၵ်းၼႂ်းလွၵ်းပႃး တီႈႁဝ်းၽုၵ်ႇႁဝ်းသွမ်ႈ 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ။ တဵၼ်းႁွမ်ၸဝ်ႈၶုၼ်သီႇၵျႃႇ ဝႆႈၽြႃးၵၢင်ၶမ်ႈၵၢင်ၼႂ် ၼႃႈၶဵင်ႇၽြႃး တႆႈသၢမ်လႅမ်ႈ။ ၸဝ်ႈတီႈပေႃးသဝ်လဵဝ် တႆႈၵဝ်ႈလႅမ်ႈ ပေႃးသီႇသဝ် တႆႈႁႃႈလႅမ်ႈ။ တီႈၸဝ်ႈမိူင်း တီႈၸဝ်ႈမိူင်းၵေႃႈ ၵဝ်ႈလႅမ်ႈ ယဝ်ႉၵေႃႈ ပေႃး 16 လႅမ်ႈ တႆႈပႃႈၼႃႈသႅင်ႇ ၽၢႆႇသၢႆႉမိုဝ်းႁဝ်း ပႃႈၼႃႈၶူဝ်းၵုၼ်ႇ တီႈႁဝ်းၶႃႈၵႂႃႇၶျႃႉၶူဝ်းၵုၼ်ႇ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် ႁဝ်းၽုၺ်ႇသႅင်ႇ ၸႃႉၸိူဝ်းၼႆႉ ပႃႈၼႃႈၶူဝ်းၵုၼ်ႇ ၽၢႆႇသၢႆႉမိုဝ်းၼၼ်ႉ တႆႈ 16 လႅမ်ႈ။ ႁဝ်းတေၶဝ်ႈပႃႇၶဝ်ႈထိူၼ်ႇ တႆႈ 16 လႅမ်ႈ။ တီႈႁဝ်းတေယွၼ်းဢၶႂၢင်ႉ ၶဝ်ႈၵႂႃႇႁႃၶွင်ပႃႇ ၵႂႃႇႁႃႁဵပ်း ၵႂႃႇႁႃၼေႃႇ ၸႃႉၸိူဝ်းၼႆႉ ၼႂ်းပႃႇၼႂ်းထိူၼ်ႇ ၼင်ႇႁိုဝ်ႁဝ်းတေဢမ်ႇလႆႈႁူပ်ႉထူပ်းၽေးၶဵၼ်ၼၼ်ႉတလေး တႆႈ 16 လႅမ်ႈ။ ပေႃးႁဝ်းၶႃႈပိၼ်ႇလၢႆႈပၢၼ်ႇၽိူၼ် ၸိူဝ်းၸႃႉမီးၽိူၼ်ၶူး ထိုင်ၽွင်းယၢမ်းပိၼ်ႇလၢႆႈ ပေႃးထိုင်လိူၼ် 12 မႃး ႁဝ်းလႆႈပိၼ်ႇလႆႈလၢႆႈပၢၼ်ႇၽိူၼ် ႁဝ်းတႆႈလၢတ်ႈထႅင်ႈ 36 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပဵၼ်တၢင်းၵျၢင်ႉလီၵမ်လီၶိူဝ်းတႆး။ တဵၼ်းႁွမ်ၸဝ်ႈၶုၼ်သီႇၵျႃႇ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႆႇဝႆႉတီႈသုင်ၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမွင်တီႈမွင်တၢင်း ႁဝ်းမီးလုၵ်ႈ ႁဝ်းမီးလၢၼ် လုၵ်ႈလၢင်းလုၵ်ႈလၢၼ် မႃးၸူဝ်ႈၵႅပ်ႉၸူဝ်ႈၵမ်း မႃးၼွၼ်းႁိူၼ်းၶဝ် မီးလုၵ်ႈလဵၵ်ႉလုၵ်ႈလႅင် ၵၢင်ၶမ်ႈၵၢင်ၶိုၼ်း ၼင်ႇႁိုဝ်ၶဝ်တေဢမ်ႇႁွင်ႉၼွၼ်းသႅၼ်ႇႁႆႈ ႁဝ်းၽူႈတီႈပဵၼ်ၸဝ်ႈၶွင်ႁိူၼ်းၼၼ်ႉၼႃႇ ပေႃႈထဝ်ႈမႄႈထဝ်ႈၼႄႇ ၸႃႉၸိူဝ်းၼႆႉ ႁဝ်းပဵၼ်ပေႃႈပဵၼ်မႄႈ ၵႂႃႇယူႇတီႈမႂ်ႇ ၸႃႉၸိူဝ်းၼႆႉ တႆႈတဵၼ်းႁွမ်ၸဝ်ႈၶုၼ်သီႇၵျႃႇ လၢတ်ႈၸဝ်ႈတီႈၸဝ်ႈတၢင်းပႃး ၵၢင်ၶမ်ႈၵၢင်ၶိုၼ်းမႃး ၸိူဝ်းၸႃႉၽီႁေႃၽီႁိူၼ်းဝႃႈ တီႈပိူၼ်ႈလူလွမ်လုမ်းလႃးလႅၼ်ႁိူၼ်းႁဝ်း တီႈႁိူၼ်းႁဝ်း ဝၢင်းႁိူၼ်းႁဝ်း ပိူၼ်ႈတေဢမ်ႇမႃးယႃႉတဝ်ႈၵဝ်းတေႃႇ လုၵ်ႈဢွၼ်ႇ ၼွၼ်းၵၢင်ၶမ်ႈၵၢင်ၶိုၼ်း တီႈႁဝ်းလႆႈၽိတ်ႈမွၵ်ႇလၢတ်ႈ မိူၼ်ၼင်ႇႁဝ်းလႆႈယွၼ်းဢၶႂၢင်ႉတေႃႇပိူၼ်ႈ ၼၼ်ႉဢေႃႈၼေႃႈ။ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ၵူဝ်းၵႆႇဝႆႉတီႈသုင်ၶႃႈ။ တဵၼ်းႁွမ်ၸဝ်ႈၶုၼ်သီႇၵျႃႇ ပၢႆပေႃးမိူဝ်ႈၼႆႉ ဢူဝ်ႈ ပဵၼ်ဝၼ်းမႁႃႇသလေႃးၵ ၶဝ်ႈလူၼ်ႉၶိုဝ်ႈ တူင်ႇပေႃးယၢၼ်း မိူဝ်ႈၼႆႉၶႃႈ ပဵၼ်ဝၼ်းဢမရိသၸုၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇလႄႈ ယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ တေၸႃႉဢုပ်ႇဢူဝ်း တိူင်ႇပၢင်တၢင်းႁဵတ်းတၢင်းလႆႈ တေႃႇၵၼ် ၸႃႉၸိူဝ်းၼႆႉ ၶႅမ်ႉၼႃႇ။ ပၢင်ဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်လႄႈ ပၢင်ဢဝ်ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်းပႃး ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တီႈလႂ်တွင်ႈထၢမ်တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈလႂ် ဢမ်ႇတၼ်းၶိုတ်းပိူၼ်ႈ ဢမ်ႇတၼ်းလႆႈၼႆၵေႃႈ ပွင်ႇလႅင်းတီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ လႆႈၽိတ်ႈမွၵ်ႇလၢတ်ႈပၼ် တီႈႁဝ်းၶႃႈၵႂႃႇပုၵ်ႈၸေႃႇၵေႃႈလႆႈ တေႁႂ်ႈတပႄးတပၢၼ်း ၶုပ်ႉၵၢၼ်ဝၢၼ်ဝႆႉ ၽိတ်ႈပၢင်ၵႂႃႇဝႆႉပၼ် ပီႈၼွင်ႉႁဝ်းၶႃႈၼေႃႈ။ လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မိူၼ်ၼင်ႇဝူဝ်းလႄႈသိူဝ် ပဵၼ်ယၢၼ်ႇသူႇၵၼ် တၢၼ်ႇလီတီႈၵိၼ်လမ်း ၵိၼ်ၺႅပ်း ၵိၼ်ႁႅမ်ၵိၼ် မဵတ်ႉၵႃႈ မဵတ်ႉတႃႇ ႁႂ်ႈလႆႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႂ်ၵႂႃႇၼႃႈ။ မႅဝ်းလႄႈၼူ ၼူလႄႈမႅဝ်း ပဵၼ်ယၢၼ်ႇသူႇၵၼ် တၢၼ်ႇလီတီႈၵိၼ်ၺႅပ်း ၵိၼ်လမ်း ၵိၼ်ႁႅမ်ၵိၼ် မဵတ်ႉၵႃႈ မႅဝ်းမဵတ်ႉတႃႇတေႃႇၼူ ႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႂ်ၵႂႃႇၼႃႈ။ ၵူၼ်းႁဝ်းၶႃႈၵေႃႈ မိူၼ်ၼင်ႇၵၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ၽူႈလႂ်ၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆး ၵႃႇထႃႇဢၢင်ႈပုၵ်ႈၼႆႉ မီးတင်းတူဝ်တႅမ်ႈ မီးတင်းတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်း ပေႃးၵႃႇထႃႇသၢင်ႈၸႂ်ပၼ်ယဝ်ႉ ၵႂႃႇၽိတ်ႈပၢင်မႃးၵူဝ်းၵႂၢႆး ဢဝ်ဝႆႉၸွမ်းၼႂ်းထူင်ၼႂ်းထွင်း ၸွမ်းႁိူၼ်းၸွမ်းယေး ဢုၵ်ႉၸႃႇပိၵ်ႉၸေး တီႈႁဝ်းႁွမ်သိမ်းငိုၼ်းၶမ်း ဝေႇၼေႇယသတ်ႉတဝႃႇ ၽီသၢင်သတ်း ၵူၼ်းၼႂ်းမိူင်းၶုင်းၵၢင်ၵမ်ႇၽႃႇလေႃးၵ တေမီးတၢင်းမဵတ်ႉတႃႇဢီးလူတေႃႇၵၼ် ဢမ်ႇယႃႉတဝ်ႈၵဝ်းတေႃႇၵၼ်သေလႄႈ ႁၼ်ႁဝ်းမၢၵ်ႈမီးလီပဵၼ်ၵတ်းယဵၼ်သိူဝ်းသႃႇ ပိူၼ်ႈၵေႃႈတေၸူမ်းသိူဝ်းၸွမ်းတၢင်းမၢၵ်ႈမီးၶိုၼ်ႈယႂ်ႇတူဝ်ႈတွၼ်းၶွင်ႁဝ်း။ ႁဝ်းမီးတၢင်းယုပ်ႈယွမ်း မီးတၢင်းတုၵ်ႉၶ တူၵ်းယၢပ်ႇတူၵ်းၽၢၼ် ၸဵမ်လုၵ်ႈၸဵမ်လၢၼ် ဝိၼ်ဝၢႆႇၼႃႈၵႂႃႇယူႇၸွမ်းၽႃႇသႃႇၶိူဝ်းလႂ် ပိူၼ်ႈၵေႃႈတေဢမ်ႇလႆႈထၢင်ႇလဵၵ်ႉထိူမ်လူင်တေႃႇႁဝ်း။ မီးလုၵ်ႈမီးလၢင်း ပိူၼ်ႈၵေႃႈၸူမ်းမႅင်ႇၸူမ်းပၼ် ၶဝ်ႈမုၼ်းၼမ်ႉၼူမ်းငိုၼ်းၶမ်း တႃႇတီႈတေလႆႈ ႁဵၼ်းလိၵ်ႈႁဵၼ်းလၢႆး မီးပိင်ႇၺႃႇၺၢၼ်ႇၵႂႃႇၼႃႈ တေလႆႈၶိုင်ပွင်ဢွၵ်ႇမႃး ၸေႇတၼႃႇပဵၼ်ၼင်ႇၼႆၶႃႈၼေႃႈ။ လွင်ႈလပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း တေလႆႈၵူဝ်းၵႂၢႆႇၵၼ်ၼေႃႈ။ မိူဝ်ႈၼႆႉ တေၸႃႉၵူဝ်းၵႂၢႆႇလႆႈလီၼႃႇဢေႃႈ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ထႅင်ႈပဵၼ်ဝၼ်းၵုင်ႇယႂ်ႇ ၼင်ႇႁိုဝ်ၵုင်ႇမုၼ်ႁဝ်းတေႁိူင်း ပိူင်သႂ်ပႃႇရမီႇႁဝ်းတေတူဝ်ႈတွၼ်း ႁိူဝ်ႈႁိူင်းၵႂႃႇၼႃႈ။ သူးတွင်းထိုင်မိူဝ်ႈၼႆႉ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ႁဝ်း ပဵၼ်ၽူႈဢွၼ်ႁူဝ်ထူဝ်းတၢင်းၼႃႈႁိူၼ်းဝႃႈ ၽူႈဢွၼ်ႁူဝ်ထူဝ်းတၢင်းၼႃႈဝၢၼ်ႈဝႃႈ ၼႃႈၵၢၼ်ဝႃႈ ၼင်ႇႁိုဝ်တေတူဝ်ႈတွၼ်းၵႂႃႇၼႃႈ။ ပေႃးႁဝ်းပဵၼ်ၽူႈဢွၼ်ႁူဝ်ထူဝ်းတၢင်းၼႆႉ ဢွၼ်ႁူဝ်ထူဝ်းတၢင်းၼႃႈႁိူၼ်းၼႃႈၵၢၼ်ၼႆႉ ၵၢမ်ႇၸတႃႇဝႃႇသၼႃႇႁဝ်းလီ တပႄးတပၢၼ်း ၶုပ်ႉၵၢၼ်ဝၢၼ်ႈဝႆႉ ၸွမ်းလင်ႁဝ်းၵႂႃႇ ၶဝ်ၵေႃႈဢမ်ႇလႆႈတူၵ်းတၢင်းယၢပ်ႇၵိၼ်းၶႃႈ။ ၶဝ်ၵေႃႈႁူပ်ႉထူပ်းတၢင်းႁိူင်းပိူင်သႂ် မိူၼ်ၼင်ႇႁဝ်းဢွၼ်ပႆတၢင်းၼႆႉ။ ပေႃးႁဝ်းဢွၼ်တၢင်း ဢွၼ်ပႆတၢင်းဢမ်ႇလီ ၵႂႃႇလူင်းၵုမ်ႇလူင်းဢုင် ၵႂႃႇတူၵ်းယၢပ်ႇတူၵ်းၵိၼ်း ၵႂႃႇတဝ်ၽုၼ်ႇမုၵ်ႉလဵၼ်ႈပႅတ်ႈလၢႆလၢႆ ၵႂႃႇပဵၼ်ဝၼ်းဝၼ်း ၽႂ်လႂ်တေၶႂ်ႈယူႇၸွမ်းႁဝ်း။ ႁဝ်းပဵၼ်ၽူႈဢွၼ်ႁူဝ်ထူဝ်းတၢင်း ပီႈၼွင်ႉႁဝ်းၶႃႈ။ ပေႃးႁဝ်းဢွၼ်ႁူဝ်ထူဝ်းတၢင်း ၵၢမ်ႇၸတႃႇဝႃႇသၼႃႇႁဝ်းလီ လုၵ်ႈဢွၼ်ႇၸႃႉၸိူဝ်းၼႆႉ တပႄးတပၢၼ်းပိူၼ်ႈၵေႃႈတေ ၸွမ်းၵူမ်ႈၸွမ်းပႆ ၸွမ်းႁွႆးတိၼ်ပႆၶွင် ၽူႈတီႈဢွၼ်ႁူဝ်ထူဝ်းတၢင်း။ မိူဝ်ႈၼႆႉပဵၼ်ဝၼ်းၵုင်ႇယႂ်ႇ သူးတွင်းထိုင်ၶႃႈ သၢႆၶုၼ်ႁူဝ်လႆႈဢေႃႈ။ ဝၼ်းႁူဝ်ဢွၵ်ႇၶႃႈ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၵေႃႈၶႅမ်ႉလီၼႃႇ ဝၼ်းမိူဝ်ႈၼႆႉၼေႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သရီးသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မႅတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ပေႃးပဵၼ်တီႈၵျွင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ၵဵဝ်ႇၸႃးတေၵႂႃႇပုၵ်ႈၸေႃႇ ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢိမ်ႇၶိုၼ်းၵေႃႈ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်းၶႃႈ တီႈဝဵင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၸၢၼ်းတၢင်းတႂ်ႈၵၢတ်ႇၼွင်လွၵ်ႇၼၼ်ႉၼေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းလွႆတဝ်ႇ တၢင်းႁွတ်ႈ ၸွမ်တွင်း ပႃးၵၼ်ၵႂႃႇပုၵ်ႈၸေႃႇလႆႈ တီႈႁွတ်ႈၵေႃႈလႆႈၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃ သႄႉယုင်ႇ ႁွတ်ႈႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ မႃးၼႂ်းမႄႈၸႅမ်ႇၼေႃႈ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်း မႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ႇၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ပေႃႈၸေးလေး မၢၵ်ႇၼပ်ႉပၢၵ်ႇ 808 ၼႆႉ ၵုင်ႇၵူၼ်းမုၼ်ငဝ်း ဢႃႇယုင်ႇမၼ်းပဵၼ်ၼင်ႇႁိုဝ် ၵွပ်ႈဢီႈသင်ပိူၼ်ႈထိုင်ၸႂ်ႉ 108 ပေႃႈၸေးလေးထိုင်ၸႂ်ႉ 108။ ၶႂ်ႈလဵၼ်ႈၶေႃႈသပ်းလႅင်းဢိတ်းၼိုင်ႈၶႃႈ ဢမ်ႇပႆႇပွင်ႇၸႅင်ႈလႅင်းလီ ၵႂႃႇၼွၼ်းၵၢၼ်ၼွၼ်းၵျွင်း ႁဝ်းၶႃႈဢမ်ႇပႆႇပွင်ႇၸႅင်ႈလႅင်းလီ လႆႈဢေႃႈ ၵမ်းတေသပ်းလႅင်းၼႄပၼ်မိူဝ်ႈၼႆႉၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ဝၼ်းလီဝၼ်းမျၢတ်ႈဝၼ်းထုၼ်း ပီႈၼွင်ႉတၢင်းၸႆးပၵၢၼ် ပီႈၼွင်ႉမိူင်းၽၢင် ပီႈၼွင်ႉတၢင်းမႄႈဢၢႆႇ တႃႈတွၼ်း ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉဝဵင်းပႃႇပဝ်ႉ ပီႈၼွင်ႉႁဝ်းၶႃႈယူႇတၢင်းဝဵင်းႁႅင် ပီႈၼွင်ႉတၢင်းမႄႈတႅင်လႄႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသႃရပီး ႁၢင်လူင် တၢင်းလွႆၶမ်း ၸႃႉၸိူဝ်းၼႆႉၼေႃႈ တေသပ်းလႅင်းၼႄပၼ်ၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ မီးဝၼ်းမိူဝ်ႈၼႆႉ ဢၢင်ႇၵႃႇတီႈ 13 တၼင်း ဢၢင်ႇၵႃႇတီႈ 13 မိူဝ်ႈၼႆႉ ယဝ်ႉၵေႃႈ ပွၵ်ႈတႃႇႁူး ဝၼ်းပုတ်ႉတီႈ 14 ဝၼ်းမိူဝ်ႈၽုၵ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 18 လိူၼ် 9 မႂ်ႇၶိုၼ်ႈ 14 ၶမ်ႈ ဝၼ်းၽိတ်ႉ ယဝ်ႉၵေႃႈ လိူၼ် ဝၼ်းတၼင်းလႃႇ ဝၼ်းၸၼ်တီႈ 19 တေပဵၼ်လိူၼ် 9 မႂ်ႇၶိုၼ်ႈ 15 ၶမ်ႈ လိူၼ် 9 မူၼ်း ဝၼ်းၼၼ်ႉၶႃႈ ဝၼ်းတၼင်းလႃႇ ဝၼ်းၸၼ်တီႈ 19 တေပဵၼ်လိူၼ် 9 မူၼ်း ၸႃႉၸိူဝ်းၼႆႉ တေဢဝ်ၽႆးၸပ်းတဵၼ်းတႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းသေလႄႈ တႃႇဝုၼ်ႇပုၼ်ႈၽွၼ်း တေတႆႈဢဝ်ၸူၵ်ႈဢဝ်လၢပ်ႈၵၼ် ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ် ၵုင်ႇၵူၼ်းမုၼ်ငဝ်း သႅင်ၽႆး တီႈၼၢင်းၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ တီႈလႆႈၵျုၵ်ႉမုၼ်းပဝ်ႇ ၵႃႇထႃႇသၢင်ႈၸႂ် ၶိုင်ပွင်ပၼ်ယဝ်ႉ တေလႆႈမႃးပိုတ်ႇၽုၺ်ႇပၼ် ၵၢမ်ႇၸတႃႇဝႃႇသၼႃႇ ထွင်ႇပိူင်းပၼ် ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်း ၽႆးၸပ်းတဵၼ်း တႆႇၵူဝ်းၵႆႇတႆႈ ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇ ၽူႈၼၼ်ႉၵေႃႉၼၼ်ႉ ၵူၼ်းၼၼ်ႉ ၸဝ်ႈၼၼ်ႉ ပႃၼၼ်ႉ တေလႆႈႁူပ်ႉထူပ်းထိုၵ်ႇ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း တေလႆႈၶိုင်ပွင် ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ ငိုၼ်းႁဵင် ငိုၼ်းသႅၼ် ၵႂႃႇဝၼ်းတႃႇမိူဝ်းၼႃႈ ပူႇၸေႃႇၽႆးၸပ်းတဵၼ်းတႆႈလႆႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပွၵ်ႈတေႃႇႁူဝ်ဝၼ်းပုတ်ႉ ထီႉ 14 ၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၸႆးပႃႇၵၢၼ်မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉပေႃႈ ပေႃႈတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ၼႆႉၶႃႈ ၵူၼ်းၸႂ်ၼမ် ၶွင်ၽူႈၶႅၼ်ႇၽူႈလူင် လႄႈ ၼမ်ၵႂၢမ်းၶွင်ၼၢင်းၼၢင်း ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၸႂ်ၼမ်ၵေႃႈ ဢမ်ႇပဵၼ်ႁိူၼ်းပဵၼ်ယေးလႆႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝူၼ်ႉၼမ်ၵေႃႈ ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီတၢင်းလိူတ်ႈတၢင်းမႆႈ။ ငိုၼ်းၶမ်းဢမ်ႇမီးၼမ်ၵေႃႈ ယူႇၸမ်ၵေႃႈ ႁႃဢမ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ ၵမ်ႇၽႃႇလေႃးၵ တေလီတေၵျႃႉ တၢင်းယူႇလီၵေႃႈ လူဝ်ႇမီးၼမ်၊ တၢင်းၵျၢင်ႉတၢင်းၵမ်ၵေႃႈ လူဝ်ႇလႆႈမေႃမီး တၢင်းၸႅတ်ႈၸၢင်ႇ တၢင်းလႅင်းပၢင်ႇ တၢင်းႁႃၵိၼ်ႁႃယမ်ႉ မၼ်းၵေႃႈ လူဝ်ႇၸိုဝ်ႈလူဝ်ႇၸႂ်ႈ ဝၢၼ်ႈတႂ်ႈဝၢၼ်ႈၼိူဝ်။ လူဝ်ႇမၵ်းမၼ်ႈမၼ်ႈၵိုမ်း ယူႇၼႂ်းၶေႃႈပိၼ်ႇၸသီႇလႁႃႈပႃး တၢင်းၵျူဝ်းၸႃး ဢမ်ႇၽိတ်းပိူင်ႈႁိူင်းၶိူင်ႈ ၼႂ်းမၢႆမီႈဝၢၼ်ႈမိူင်း ၼင်ႇႁိုဝ်တၢင်းႁိူဝ်ႈႁိူင်းထွင်ပိူင်းပၼ် ၵႃႇယဝၸီႇမၼေႃးၵမ်ႇ ၼႃႈႁိူၼ်းတႃယေး ၼႃႈၵၢၼ်လုၵ်ႈလၢင်းၼၢင်းမေး ႁဵတ်းတေႃႇၵေႃႇမၢၼ်ႇသင်ႇတၼ်းယၢၼ် ၶိုၼ်ႈမီးတၢင်းသိုၼ်ႇသႃႇ သႃႇယႃႇသိူဝ်းၸႂ် ၶိုၼ်ႈယႂ်ႇမၢၵ်ႈမီး ဢမ်ႇမီးၽႂ်တႃႇတေတေၶိုၼ်းမႃး ႁုပ်ႈသိမ်းဢဝ်ၶိုၼ်းလႆႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ ၵဵင်းလၢဝ် ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇၵူဝ်းၵွႆႇ တီႈၼင်ႇၽိူၵ်ႇဢၢင်ႇၶၢဝ်လႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃး သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆးၶႃႈ။ ယဝ်ႉၵေႃႈ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇ သႅင်ႇၸိၼ်းၸႅင်ႇၸေႇ သုတ်ႉၶၢႆႉမႃးပိုတ်ႇၽုၺ်ႇ တီႈႁိူၼ်းမႄႈထဝ်ႈၵီႇ ထူဝ်ႇၽူး ယူႇႁၢင်ဝၢၼ်ႈ ၵွင်းမႆႉႁႆႈ လုၵ်ႉလၵ်းတႅင်ႇ ၶိုၼ်ႈၵုင်းမႃး ၺႃးတၢင်းၽႄသီႇတၢင်း ငွၵ်ႈၵႂႃႇၽၢႆႇသၢႆႉ ၵႂႃႇတၢင်းၶိဝ်းၵဵတ်ႉ တႃႈလူတ်ႉလၢဝ်ထွင် ယူႇႁၢင်ဝၢၼ်ႈပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မူင်းပွၵ်ႉ သၼ်ယွမ်ႇသၢမ်ပူး တီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင် ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃး ယူႇတၢင်းၼႂ်းဝဵင်း ဝဵင်းႁႅင်ၵေႃႈ မႃးတီႈသႅင်ႇ ၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈဢေႃႈ၊ တဵၼ်းႁွမ်ၸဝ်ႈၶုၼ်သိၵျႃး တီႈၼင်ႇၽိူၵ်ႇဢၢင်ႇၶၢဝ် ၽယွင်းလႄႈ လပ်းၽွႆႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃးယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ ယူႇမႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃၵေႃႈ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း တီႈႁူၺ်ႈၽႃၼၼ်ႉၼေႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း ထၢမ်ႁႃမႄႈထဝ်ႈယုင်ႇၵေႃႈလႆႈၼေႃႈ တီႈဝၢၼ်ႈမွၵ်ႇၸမ်ပေႇ ပူႇၸေႃႇတီႈၼၼ်ႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပူႇၸေႃႇၵူဝ်းၵွႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈတီႈၼၼ်ႈ။ ဝဵင်းၶုၼ်ယူမ်းၵေႃႈ ပူႇၸေႃႇၵူဝ်းၵွႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵုင်ႇၵုၼ်းမုၼ်ငဝ်း တၢင်းၵျၢင်ႉလီၵမ်လီ ပူႇသိၼ်ၼၢႆးသိၼ် ၸိူဝ်းၸႃးႁဝ်းၶႃႈ ဢဵၼ်းဢၢၼ်းတီႈတေၵႂႃႇၵျၢင်ႉ ၵႂႃႇသုၵ်ႈၵႂႃႇသီ ၽွၼ်းလီ ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ် တီႈႁဝ်းလႆႈၵႂႃႇၼွၼ်းၵၢၼ်ၼွၼ်းၵျွင်းၵၼ်ၶႃႈၼေႃႈ။ လွင်ႈမၢၵ်ႇၼပ်ႉပၢၵ်ႇ 808 ဢၼ်ဝႃႈၼၼ်ႉၵေႃႈ ပေႃးပဵၼ်ၼႂ်းလေႃးၵုတ်ႉတရ လေႃးၵုတ်ႉတရၵေႃႈ ပွင်ႇဝႃႈၼႂ်းၵၢၼ်သႃႇသၼႃႇ ၵေႃႈပွင်ႇဝႃႈ ပိူၼ်ႈလႆႈၽိတ်ႈပၢင်းဢဝ် ၵုင်ႇၵုၼ်းမုၼ်ငဝ်း ၵုင်ႇၽြႃး 56 ၶႃႈၼေႃႈ၊ ၵုင်ႇတြႃး 38၊ ၵုင်ႇသင်ႇၶႃႇ 14 ပွင်လေႃးၵၼ်မႃးယဝ်ႉ ပဵၼ်ပၢၵ်ႇ 808။ ဢၼ်ၼႆႉၵေႃႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ယတၼႃႇသၢမ်ပႃး တၢင်းမိူင်းတႆး ႁိမ်းယၢၼ်ႇၵုင်ႇ မၼ်းတလေးၵေႃႈ တေလႆႈႁေႃးၼင်ႇၼႆၼေႃႈ၊ တေလႆႈပဵၼ်ယတၼႃႇသၢမ်ပႃး။ တၢင်းမိူင်းတႆးပွတ်းၸၢၼ်း ၵိုင်ႇမႃးတၢင်းၽၢႆႇထႆးၵေႃႈ တေလႆႈႁွင်ႉဝႃႈ ရတၼႃႇၵႅဝ်ႈၸဝ်ႈသၢမ်ပႃး။ ၵုင်ႇၽြႃး 56၊ ၵုင်ႇတြႃး 38၊ ၵုင်ႇသင်ႇၶႃႇ 14 ပွင်လေႃးမႃးပဵၼ်ၽွၼ်းလီ ပဵၼ်ပၢၵ်ႇ 808 ထိုင်လႆႈပဵၼ်မၢၵ်ႇၼပ်ႉပၢၵ်ႇ 808။ မိူဝ်ႈႁဝ်းၼပ်ႉ မိူဝ်ႈႁဝ်းတွၵ်ႇ တင်းပၢၵ်ႇပႅတ်ႇၼၼ်ႉ ႁႂ်ႈမၵ်းမၼ်ႈမၼ်ႈၵိုမ်းယူႇၼႂ်း ၽြႃး တြႃး လႄႈ သင်ႇၶႃႇ။ ၵူၺ်းၼႃႇ ပေႃးပဵၼ်တၢင်းလေႃးၵီႇယ ၼႂ်းၵမ်ႇၽႃႇလေႃးၵ ႁဝ်းပဵၼ်ၵူၼ်းလမ် ၵိၼ်ၶဝ်ႈသၢမ်တႃႇ ၼပ်ႉယမ် ပူႇၸေႃႇၵူဝ်းၵွႆႇ ပိၼ်ႇၸသီႇလႁႃႈပႃး ၵေႃႈပဵၼ်တီႈမႃးၶွင် ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ပွင်လေႃးၵၼ်မႃးပဵၼ်ပၢၵ်ႇ 808။ ဝၼ်းတၼင်းၼူၺ်ႇ မီးဢႃႇၼႃႇဢမ်ႇၼၢတ်ႈ လွင်ႈၼင်ႇပၢတ်ႇ ပဵၼ်ၼင်ႇပၢတ်ႇႁူၵ်း တၼင်းၼူၺ်ႇ၊ တၼင်းလႃႈ ဝၼ်းၸၼ် ပဵၼ်ၼင်ႇပၢတ်ႇ 15၊ ဢၢင်ႇၵႃႇ ပဵၼ်ၼင်ႇပၢတ်ႇပႅတ်ႇ၊ ပွၵ်ႈတေႃႇႁူးၵၢင်ဝၼ်း ပဵၼ်ၼင်ႇပၢတ်ႇ 17၊ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ မီးၼင်ႇပၢတ်ႇပဵၼ်ဢဵၼ်ႁႅင်းပဵၼ် 12၊ ၵျႃႇသပတေး ဝၼ်းၽတ်း မီးဢႃႇၼႃႇၼမ်ႉတွၼ်း ပဵၼ်ၼင်ႇပၢတ်ႇ 19၊ သွၵ်ႈၵျႃႇဝၼ်းသုၵ်း ဢႃႇၼႃႇၼမ်ႉတွၼ်း တေမီးၼင်ႇပၢတ်ႈပဵၼ် 21။ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် တေမီးဢႃႇၼႃႇဢမ်ႇၼၢတ်ႈ ၼင်ႇပၢတ်ႈပဵၼ် ၼင်ႇပၢတ်ႈ 10 ပွင်းလေႃးၵၼ် တင်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တေလႆႈပွင်းလေႃးၵၼ်မႃး ပဵၼ်ၽွၼ်းလီၽွၼ်းၵျႃႉ ၼႂ်းလေႃးၵီႇယႃႉ ပွင်းလေႃးၵၼ်ယဝ်ႉ တေပဵၼ် 808။ ၼၼ်ႉၶႃႈယဝ်ႉ ၸိူဝ်ႉၸႃႉႁဝ်း ၵျၢင်ႉလီၵမ်လီ ဢမ်ႇဝႃႈပဵၼ်သြႃႇသမႃး သြႃႇတေႃႇလူင် သင်ႇၶႃႇရႁၢၼ်း ၸဝ်ႈသၢင်ႇၸဝ်ႈၸၢင်း ပူႇသိၼ်ၼၢႆးသိၼ်ၶႃႈ ပိူၼ်ႈလႆႈၼပ်ႉတွၵ်ႇ မၢၵ်ႇၼပ်ႉသေလႄႈ လႆႈၼပ်ႉတွၵ်ႇ ၽွင်းယၢမ်းၵႂႃႇၼွၼ်းၵၢၼ်ႇၼွၼ်းၵျွင်း ၸဝ်ႈၸၢင်း ၸဝ်ႈသြႃႇ ၼပ်ႉယမ်သိၼ် 227 ၼပ်ႉတွၵ်ႇၵေႃႈ ပဵၼ်ပုၼ်ႈၽွၼ်းလီ၊ ၸဝ်ႈသၢင်ႇ သိၼ် 10 ၼပ်ႉတွၵ်ႇ ပဵၼ်ပုၼ်ႈၽွၼ်းလီ၊ ပူႇသိၼ်ၼၢႆးသိၼ် ၼၢႆးၶၢဝ် ၶၢပ်ႈၶမ်ႈတုင်း သုင်းသွင်ႇ ဢုပေႃးသထ ဢုပေႃးသထသီႇလ ပႅတ်ႇပႃး ၵဵဝ်ႇၸႃႇၼပ်ႉတွၵ်ႇ ပဵၼ်ပုၼ်ႈၽွၼ်းလီ။ ႁဝ်းပဵၼ်ၵူၼ်းလမ် မၵ်းမၼ်ႈမၼ်ႈၵိုမ်းယူႇ ၼႂ်းပိၼ်ႇၸသီႇလ ႁႃႈပႃး ၵဵဝ်ႇၸႃႇလႆႈၼပ်ႉတွၵ်ႇ မၢၵ်ႇၼပ်ႉ 808 ၵေႃႈပွင်ႇဝႃႈ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ဝူင်ႈတင်းဝူင်ႈ ၼင်ႇႁိုဝ်ႁဝ်းတေမီးတၢင်းမၵ်းမၼ်ႈမၼ်ႈၵိုမ်းယူႇ ၼႂ်း 808 ၼႆႉၼႆလႄႈ ထိုင်လႆႈမီးၽွၼ်းလီ ထိုင်လႆႈၶိုင်ပွင်ဢွၵ်ႇမႃး ပဵၼ်ဝႃႈ မၢၵ်ႇၼပ်ႉ 16 ၸၢတ်ႈလွတ်ႈ ႁႂ်ႈပီႈၼွင်ႉႁဝ်းၶႃႈ လႆႈဢဝ်မႃးၼပ်ႉမႃးတွၵ်ႇ မႃးၵႅတ်ႇၶႄႁႄႉၵင်ႈပၼ် ဢမ်ႇႁႂ်ႈၽူႈလႂ် ပုၵ်ႉၸေႃႇၵူဝ်းၵႂၢႆႇၼၼ်ႉ လႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ မိူၼ်ၼင်ႇၵပ်းပၢၼ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၶႃႈ။ ၸဝ်ႈႁဝ်းၶႃႈ ပဵၼ်သတ်းတိရိတ်ႉသၢၼ်ႇ ဢၼ်လႂ်ၵေႃႈယဝ်ႉ ၸဝ်ႈႁဝ်းၺႃးပိူၼ်ႈတုမၢင်ႁႅမ်ငႅၼ်း တေႃႇၸဝ်ႈႁဝ်း ၸဝ်ႈႁဝ်းလႆႈလူႉႁၢႆတၢႆၵႂႃႇ ၵွပ်ႈပိူဝ်ႈဢယွႆႇၵႄႇထဝ်ႈၵႂႃႇ ၵႃႈၼၼ်ႉၵူၺ်း။ ၼႂ်းမၢၵ်ႇၼပ်ႉ 16 ၸၢတ်ႈလွတ်ႈ ထိုင်လႆႈဢဝ်ၵူႈၸၢတ်ႈၸၢတ်ႈ တီႈပုတ်ႉထၵေႃးတမၽြႃး ယၢမ်ႈပဵၼ်သတ်းတိရိတ်ႉသၢၼ်ႇမႃး ဢမ်ႇၺႃးပိူၼ်ႈႁႅမ်ငႅၼ်း ၽူႈလႂ်ပုၵ်ႉၸေႃႇၵူဝ်းၵႂၢႆႇ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႈတူဝ်မုၼ်း သြႃႇသမႃးလႆႈၵျုၵ်ႈမုၼ်း ပဝ်ႇၵႃႇထႃႇသွင်ႇၸႂ်ပၼ် ၼႂ်းမၢၵ်ႇၼပ်ႉ 808 ၼႆႉ တေပဵၼ်ပုၼ်ႈၽွၼ်းလီၼႃႇ။ ၼင်ႇႁိုဝ်ႁဝ်းၶႃႈ တေၵူဝ်းၵႂၢႆႇဝႆႉ တီႈႁိူၼ်းတီႈယေး တီႈၶဵင်ႇၽြႃး ၸွမ်းလူတ်ႉလႃးၵႃး ၶီႇၵိုၵ်းၼိူဝ်ႉၵိုၵ်းတူဝ် လုၵ်ႈလၢင်းလုၵ်ႈလၢၼ် လႆႈၵႂႃႇလႆႈပႆယူႇတႃႇသေႇ ၼင်ႇႁိုဝ်ႁဝ်းတေဢမ်ႇလႆႈၽႃႈပူပ်ႉႁူပ်ႉထူပ်း ၽေးၶဵၼ်ၵိုင်ႉၵၢင်ႉ ၽေးၵွင်ႈၽေးၵၢင်ႇ ၽေးမၢၵ်ႇပုမ်မၢၵ်ႇပွမ်း ၵွင်ႈမွၵ်ႇမျေႃႇ ထႃႈၽေးယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇမၼ်းလိူင်ႇၼႃႇ ၼင်ႇႁိုဝ်ႁဝ်းတေဢမ်ႇလႆႈသုမ်းလိူတ်ႈသုမ်းၼိူဝ်ႉယင် ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈမီးၸႂ်တႃႇတီႈတေႁႅမ်ငႅၼ်းတေႃႇၽႂ် ဢမ်ႇမီးႁႂ်ႈၽႂ်လႆႈမႃးႁႅမ်ငႅၼ်းတေႃႇႁဝ်း ထိုင်လႆႈႁွင်ႉဝႃႈ မၢၵ်ႇၼပ်ႉ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈသၢႆ တႃႈၶီႈလဵၵ်းၶႃႈ ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မၢၵ်ႇၼပ်ႉ 16 ၸၢတ်ႈလွတ်ႈ လႆႈတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉ ၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶဝ်။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇ ဢၼ်ၼႆႉၶႃႈ လဵၼ်ႇႁႃၸၢၵ်ႈသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ယူႇၽၢႆႇသၢႆႉမိုဝ်းႁဝ်းၶႃႈ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃၸၢၵ်ႈသၢၼ်။ တၢင်းဝဵင်းၵဵင်းႁၢႆး ဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈ တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ၵေႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး ပုၵ်ႉၸေႃႇလႆႈတီႈၼၼ်ႈၼေႃႈ။ တႃႇႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ မီးဝၼ်းပုတ်ႉတႁူး ဝၼ်းပုတ်ႉတီႈ 14၊ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 18၊ တၼင်းလႃႇ ဝၼ်းၸၼ်တီႈ 19 တေပဵၼ်လိူၼ် 9 မႂ်ႇၶိုၼ်ႈ 15 ၶမ်ႈ လိူၼ် 9 မူၼ်းတဵမ်ႁူၺ်ႈၶႃႈ။ တႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢၼ်တႆႈပၼ်ပေႃႈပၼ်မႄႈ ပၼ်ၺႃႇတိၵႃႇ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၸႃႉၸိူဝ်းၼႆႉၼေႃႈ။ ၸိူဝ်းၸႃႉ တၢင်းၶႅၼ်ႇတၢင်းလူင်ႉလႅၼ်ႇ ဢမ်ႇပႆႇႁိူဝ်ႈႁိူင်းပိူင်းသႂ် ၸိူဝ်းၸႃႉႁိူဝ်ႈႁိူင်းပိူင်းသႂ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၵၢမ်ႇ ၸႃႇတႃႇဝႃႇသၼႃႇ တေလႆႈၸႂ်ႉ တေလႆႈၸၢမ်း တေလႆႈႁပ်ႉၶၢမ်ႇ ဢဝ်ၽွၼ်းလီ ယူႇၸွမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေႇ တၢင်းယူႇလီ မၢၵ်ႈမီး ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼၼ်ႉၵေႃႈ ပုၵ်ႈၸေႃႇၵူဝ်းၵႆႇတႆႈ လိူၼ်မူၼ်း ဝၼ်းတၼင်းလႃႇ ဝၼ်းၸၼ်ထီႉ 19 ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ပီႈၼွင်ႉမႄႈၶၸၢၼ်း ပုင်ႇၼမ်ႉမႆႈ ဝဵင်းပႃႇပဝ်ႈ ၵႂႃႇတီႈသႅင်ႇသုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ယူႇၵႂႃႇဝၼ်းလႂ်ၵူႈပဵၼ် ဝၼ်းသုမ်းၸူဝ်ႈၶၢဝ်းႁဝ်း ဝၢႆးမႃးၵွပ်ႈငိုၼ်းၶမ်းသေ ၼင်ႇတေပၢႆႈၸၢႆး။ ယူႇၵႂႃႇဝၼ်းလႂ်ၵူႈပဵၼ် ဝၼ်းသုမ်းၸူဝ်ႈၶၢဝ်းႁဝ်း ဝၢႆးမႃးၵွပ်ႈငိုၼ်းၶမ်းသေ ၼင်ႇတေပၢႆႈၸၢႆး။ ၼင်ႇဢူၺ်းၸၢႆးၸၢႆးပေႉၵူႈ ယိင်းသၢဝ်ဢွၼ်ႇပၢၼ်ၼွင်ႉ ၸႂ်ပိဝ်ဢမ်ႇမၼ်ႈၵိုမ်းလႆႈ ၽူႈလႂ်ထူင်ငိုၼ်းၶမ်းယႂ်ႇ မႃးထၢမ်ယွၼ်းၼႆ ၵူဝ်ၼၢင်းပၢႆႈၸွမ်းၵႂႃႇ ၵိုတ်းယူႇၸၢႆးပီႈ တူၵ်းမႂ်းၵွပ်ႈသူ။ ယိင်းသၢဝ်ၼွင်ႉၼၢင်း ၵေႃႈၸၢႆးႁၵ်ႉႁွမ်လွမ် ႁႂ်ႈယူႇၵိုၵ်းၵူၺ်း ပုၼ်ႈပၢၼ်ဢမ်ႇထိုၵ်းၸၢႆးယဝ်ႉ။ သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူႈ။ သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူႈ။ ယိင်းသၢဝ်ဢွၼ်ႇပၢၼ်ၼွင်ႉ ၸႂ်ပိဝ်ဢမ်ႇမၼ်ႈၵိုမ်းလႆႈ ၽူႈလႂ်ထူင်ငိုၼ်းၶမ်းယႂ်ႇ မႃးထၢမ်ယွၼ်းၼႆ ၵူဝ်ၼၢင်းပၢႆႈၸွမ်းၵႂႃႇ ၵိုတ်းယူႇၸၢႆးပီႈ တူၵ်းမႂ်းၵွပ်ႈသူ။ ယိင်းသၢဝ်ၼွင်ႉၼၢင်း ၵေႃႈၸၢႆးႁၵ်ႉႁွမ်လွမ် ၶႂ်ႈယူႇၵိုၵ်းဢူၺ်း ပုၼ်ႈပၢၼ်ဢမ်ႇထိုၵ်းၸၢႆးယဝ်ႉ။ သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူႈ။ သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူႈ။ သင်ဝႃႈသူၼၢင်းတေဝၢႆႇ ပၢႆႈၵႂႃႇၸွမ်းပိူၼ်ႈ ၸၢႆးၸၢႆးပေႉၵူႈ။ သင်ဝႃႈသူ ဢေႃႈၶႃႈ ၸူမ်းတႄႉတႄႉၶႃႈ ၸၢႆးၸၢႆးပေႉၵူႈၼႆၶႃႈၼေႃႈ။ ၼမ်ႉၵႂၢမ်းၶွင်ပေႃႈထဝ်ႈသၢႆမၢဝ်းႁဝ်းၶႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉတၢင်းလမ်းပၢင်းဢေႃႈ ၼႂ်းဝဵင်းပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃးၼေႃႈ တီႈတႃႈလူတ်ႉမေႇထႃႇ ၸပ်းၵၼ်ၼၼ်ႉၵမ်းလဵဝ်ၶႃႈ။ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီႇၼူၼ်း ၼၢင်းသီႇၼူၼ်း ၸၢႆးဢူဝ်း ယူႇၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူၼ်း ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ပုၵ်ႈတေႃႇႁူး ဝၼ်းပုတ်ႉထီႉ 14 ၼႂ်းလိူၼ်ႁူဝ်ထီႉ 8 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၵဝ်ႈမႂ်ႇၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်လၵ်းသွင် သြႃႇသမႃႇ ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈတီႈမႄႈပႃႈဝၼ်းၼႃး ၵဵဝ်ႇၸႃႇၵႂႃႇ ၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူတ်ႉဢိမ်ႇၵိုၼ်း ဢမ်ႇပေႃးမီးၶိင်ႇၼႃႇလီႇ ၵွင်းမွင်းယၢမ်းၼမ်ၼႆလႄႈ ႁႂ်ႈၵႂႃႇတီႈဝဵင်းၵုမ်ၵၢမ်ၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼေႃႈ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉၼမ်ႉၸၢင် ပီႈၼွင်ႉၶူဝ်လမ် မႃးတီႈလၢင်းၶိူဝ်းလႆႈၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလီႇ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉ ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇလႆႈတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းထုၼ်း တင်းမိူင်းတႆးလႄႈမိူင်းထႆးဢေႃႈ။ ၵူၺ်းၼႃႇ ၶိူဝ်းတႆးႁဝ်းၶႃႈ ပဵၼ်ဝၼ်းပွၵ်ႉတဝ်ႇႁူး ဝၼ်းပုတ်ႉ ပိူၼ်ႈလႄႇၵၼ် တႃႇဝုၼ်ႇပုၼ်ႈၽွၼ်း ပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိူၼ်ၶူး ပွၵ်ႉတဝ်ႇႁူးၶိူဝ်းတႆး လႄႇၵၼ်ငိူင်ႉဝႄႈၶႃႈ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းဢေႃႈ။ ဢမ်ႇလီတေၸႃႉပုၵ်ႉႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸဵမ် လီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ်ၶႂၼ်ၵေႃႈမႃး ဢူဝ်း ပၢႆႈပေႃးမိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵူၼ်းပႃး ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ပီႈလႄႈၼွင်ႉ ၼွင်ႉလႄႈပီႈၶႃႈ။ ယႃႇတိၵႃႇ မိတ်ႈသူၺ်ႇပီႈၼွင်ႉ တေသုတ်ႉမႃးယူႇဝၢၼ်ႈလဵဝ် ဝဵင်းလဵဝ် ႁိူၼ်းလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇလီႁဵတ်းၶႃႈလွင်ႈၵူၼ်း သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၽုၵ်ႈ ၶႅမ်ႉလီၼႃႇ တႃႇတီႈတေၸႃႉ တီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈႁႆႈၽဵဝ်ႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်သေလႄႈ တႃႇဝုၼ်ႇပုၼ်ႈၽွၼ်း ၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈလီၼႃႇ။ ၵွပ်ႈပိူဝ်ႈၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 18 ၸိုဝ်ႈသမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇ ဢဝ်ၶူဝ်းၵုၼ်ႇသုတ်ႉၶၢႆႉၶႃႈ မိူဝ်ႈၽုၵ်ႈၼေႃႈ။ ယဝ်ႉၵေႃႈ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈၶႃႈ။ တေၸႃႉၼုင်ႈၶူဝ်းလိူင် ၶူဝ်းလဵင်းမႂ်ႇၵေႃႈလႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ တႃႇတီႈတေတေႃႉ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး 9 မူင်းၵၢင်ၼႂ် တေႃႇပေႃးထိုင် 10 မူင်းၶႂၢႆး ပဵၼ်ယၢမ်းၼူၵ်ႉဢွၼ်ႇ ပေႉၸၢင်ႉလူင်ၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼေႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပုၵ်ႈၸေႃႇၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ။ ဝၼ်းမိူဝ်ႈၽုၵ်ႈၼႆႉၼေႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉ တေဢမ်ႇလီၵၢတ်ႇလီၵျႃႉလႃးလႃးၵေႃႈ ဝၼ်းတၼင်းလႃႇ ဝၼ်းၸၼ် ထီႉ 19 လိူၼ် 9 မႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႈ ၼႂ်းပီၼႂ်းဝႃႇ သႃႇသၼႃႇ 2567 ဝႃႇ တႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တီႈလႆႈထိုင်ၵၢဝ်ႇၶေႃႈယွၼ်းသူးတွင်းထိုင် ဢမ်ႇဝႃႈဝၼ်းလႂ် လိူၼ်လႂ် ပီလႂ် တီႈပူၼ်ႉမႃးသေတႃႉၼႆၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃးသေလႄႈ တၢင်းၵျူဝ်းၸႃး လႆႈႁူပ်ႉထူပ်းထိုၵ်ႇၺႃး လႆႈႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႇသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼၢင်းၼွင်ႉယိင်းဢွၼ်ႇသၢဝ်လဝ်ႈ ႁူဝ်ၸႂ်ပီႈလႆႈမဝ် ဢမ်ႇယၢၼ်ၼွင်ႉၼၢင်းလႆႈယဝ်ႉ ၼၢင်းၼွင်ႉဢွၼ်ႇဢူၺ် ၸႂ်ၸပ်းဝႆႉတေႃႇမိူဝ်ႈလဵဝ်။ မႃးၶဝ်ႈ။